ၵႆႉၵႆႉ ပဵၼ်ပႃဢွၼ်ႇႁႂ်ႈၼႆၵူၺ်းၶႃႈၼႃႈ။ ၼႆႉသမ်ႉတေပဵၼ်ပႃၸွၼ်ႈ ပႃၸွၼ်ႈ။ ၼႆႉၵေႃႈတေပဵၼ်ပႃၸွၼ်ႈၶႃႈ။ ၶႃႈ မႃးၺႃးၵၼ်ယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၸူးၵၼ်မႃးတူၵ်းမွင်းၼႆၶႃႈၼေႃႈ၊ မႃးႁႃပႃၸိူင်ႉၼႆၶႃႈ။ ဢေႃႈ ဝၢႆးသေၼမ်ႉလွင်း ၵေႃႈမၼ်းယူႇၵေႃႈၶႃႈၼႃႈ၊ ၼမ်ႉလႆႈယူႇၶႃႈ။ ဢေႃႈ ၼမ်ႉလႆႈၶႂ်ႈသၢင်ႈ ၶႂ်ႈၶိုၼ်ႈသႂ်ႇ ၶိုၼ်ႈသႂ်ႇဝႆႉၶႃႈၼႃႈ။ ၶႃႈၵေႃႈတေမႃးတၢင်းတူၵ်းမွင်းၼႆၶႃႈၼေႃႈ။ ၼႆၶႃႈ မွင်းၵေႃႈလႆႈမႃးၸိူင်ႉၼႆၶႃႈ။ မႃးတၢင်းတူၵ်းၵၼ်ၶႃႈၼေႃႈ။ ပႃလႆႈတႄႉ ပေႃးဝႃႈၼမ်ႉၶိုၼ်ႈသႂ်လႆႈ ပႃမုၼ်းလႆႈ ပဵၼ်ၼိုင်ႈၶႃႈၼႃႈ၊ ပႃမုၼ်းဢွၼ်ႇၶႃႈၼႃႈ၊ ပႃမုၼ်းၶိုၼ်ႈသႂ်ၶႃႈ။ ပႃမုၼ်းဢွၼ်ႇ တၢၼ်ႇမွၵ်ႈ 2 ၼိဝ်ႉ 3 ၼိဝ်ႉ ၸိူင်ႉၼႆၶႃႈၼႃႈ။ ၵူႈပွၵ်ႈတႄႉ ႁဝ်းၵႆႉမႃးတူၵ်းၵၼ်ယူႇၼႆၶႃႈၼႃႈ၊ ၵေႃႈပဵၼ်ၸိုင်ႈ တၢင်ႇၵၼ်ၶႃႈ။ ဢူဝ်ႇၶေႇ မႃးတူၵ်းယဝ်ႉ။ ပႃၼႆႉ ႁႃဢိတ်းၵေႃႈ ၵေႃႈၶႂ်ႈလိူင်ႇၵၼ်ၼႃႈ။ ၼႆႉ ႁႃတီႈယၢပ်ႇၶႃႈ ၵေႃႈတၢင်းၼႆႉၶႃႈၼႃႈ။ ၵေႃႈတၢင်းတႂ်ႈၼႆႉ ၵေႃႈပဵၼ်သွတ်ႇၼႃႇၼႆၶႃႈၼေႃႈ။ ပႃၼႆႉ ၶိုၼ်ႈမႃး ၶိုၼ်ႈမႃးလႆႈၼႆၶႃႈ။ ၵေႃႈ ယၢင်ႇဢိုၼ်ႇၶႃႈၼေႃႈ ၵေႃႈ ပႃၼႆႉၵေႃႈ တေမႃးႁႃၸၢၵ်ႈၸိူဝ်းၼၼ်ႉၶႃႈၼႃႈ။ ႁႃလႆႈယူႇၶႃႈ။ မႃး သၢႆၵေႃႈ ႁဝ်းမီးယဝ်ႉၼႃႈ။ ၼမ်ၸႂ်ၶႃႈ။ ဢူဝ်ႈ ၵေႃႈတေယွၼ်ႇၼႄၼင်ႇၼႆၼႃႇ ဝႃႈပႃၼႆႉ မၼ်းတူၵ်းယူႇ တူၵ်းယူႇၼႃႇ တူၵ်းယူႇၼႃႇ မၼ်းတူၵ်းတူၺ်းၶႃႈၼေႃႈ။ ဢဝ် ဝၢင်းတႄႉၶႃႈ ဝၢင်းတႄႉၶႃႈ။ ၼႆႉၶႃႈ ပႃမုင်းၶႃႈၼႃႈ၊ ပႃမုင်း ပႃမုင်း။ ဝႆႉၼမ် ၵူၼ်းတူဝ်ယႂ်ႇၶႃႈ ၼႆႉၶႃႈ။ ပႃမုင်းၸွပ်ႇၵွၼ်ႇ။ ၵေႃႈတေလႆႈပႃၸိူင်ႉၼႆၶႃႈၼေႃႈ၊ ပေႃးဝႃႈႁဝ်းမႃးႁႃၵိၼ်ၵေႃႈၼႃႈ၊ သင်ဝႃႈယူႇႁိူၼ်းလၢႆလၢႆၼႆတႄႉ ဢမ်ႇလႆႈၵိၼ်ၶႃႈ။ ပႂ်ႉမွင်းဢၼ်ပိူၼ်ႈတေမႃးၶၢႆၼႆၵေႃႈ ပိူၼ်ႈမႃးၶၢႆၶႃႈၼေႃႈ။ လႆႈၶႃႈ ၼိုင်ႈတူဝ်။ မႃးၸၢမ်းတူၺ်းထႅင်ႈၵမ်းၶႃႈၼေႃႈ။ ၸၢမ်းတူၺ်းထႅင်ႈ ၸၢမ်းတူၺ်းထႅင်ႈ။ မိူဝ်ႈၼႆႉၵေႃႈ ႁဝ်းတေမႃးႁဵတ်းတမ်ႇငႃႈႁႃပႃဢိတ်းၼိုင်ႈၼႆၼေႃႈ။ ဢဝ်လုၵ်ႈပၼ်ႇၵူၼ်းၼႃႇၼေႃႈ။ ၼႃႇ မႃးၵႂႃႇၸိူဝ်း ၼေႃႈ ၼပ်ႉတူဝ်ၼႆႉၶႃႈ ပၼ်ၸွႆႈၼႆႉ။ လႆႈပႃးမုင်းထႅင်ႈတူဝ် ဢိူဝ်ႈ ပႃးမုင်းထႅင်ႈတူဝ်။ ၼႆႉၶႃႈ မုင်းဢွၼ်ႇ။ ဢူဝ်း ႁဝ်းလႆႈပႃးမုင်းထႅင်ႈတူဝ်။ ၼႆႉၶႃႈ ၼႆႉၶႃႈ ပႃးမုင်း ပႃးမုင်း ပႃးမုင်းၵူၺ်ႈၶႃႈၼႃႈ။ ဢူဝ်း ဢၼ်ၼႆႉ သင်ႁႂ်ႈတူဝ်ယႂ်ႇဝႆႉၶႃႈၼႃႈ။ ဢဝ် ၵႃႈတီႈၼႆႈၵေႃႈ တေပဵၼ်ထႅင်ႈတီႈၶႃႈၼႃႈ မႃးတၢမ်းတူၺ်း။ ႁဝ်းလႆႈႁႃတူၵ်းမွင်းလူင်းမႃးၸွမ်းၽင်ႇၼမ်ႉၼႆႉ တီႈၶႃႈၼႃႈ ဝႃႈပႃၼႆႉ တီႈလႂ်တီႈလႂ် ဢမ်ႇလႆႈၼႆၵေႃႈ မႃးတူၺ်းၸွမ်းၵၼ်။ မၼ်းၸိူင်ႉၼႆၵေႃႈ မၼ်းတေမီးၽူင်ႉမီးဝိုၼ်းယူႇဢိတ်းၶႃႈ။ ႁဝ်းၶတ်းဝႆႉတီႈၼၼ်ႈၼႃႈ ၵမ်းမႃးၵႆႉမႃးယုၵ်ႉတူၺ်း ႁဝ်းလႄႇတူၺ်းၸွမ်းၸိူင်ႉၼႆၵွၼ်ႇ။ ဢူဝ်း ပႃသင်ပုၼ်ႉၼေႃႈ တီႈၼႆႈ ယၢၼ်ႁူဝ်တၢင်းၼႆႉ ၶိုၼ်ႈမႃးဝႆႉၼမ်ႉၶုၼ်။ တီႈပၼ်လမ်။ ၵႃႈတီႈၼႆႈၵေႃႈ မီးႁွႆးပိူၼ်ႈမႃးဝဵတ်းပႃၶႃႈၼေႃႈ။ ၼႆႉၵေႃႈ ႁွႆးဝဵတ်းပႃၼႆႉ။ ဢၼ်ၼႆႉၵေႃႈ ပိူၼ်ႈတေၶတ်းဝႆႉမိူဝ်ႈၶမ်ႈၶႃႈ။ ဢမ်ႇလႆႈတႄႉ ဢမ်ႇႁူႉၼေႃႈ ႁၼ်တႄႇၵၼ်းမၼ်းၵူၺ်းၶႃႈ။ ထုၵ်ႇဢမ်ႇထုၵ်ႇဢၼ်ၼႆႉ ယိပ်းပႅတ်ႈသၢႆၼႆႉၵေႃႈႁူႉဢႃႈ။ ဢူဝ်ႈ မၼ်းထုၵ်ႇၼႂ်းပၢင်တီႈတဵၼ်းၼၼ်ႉၼႃႇ၊ ပၢင်တီႈတဵၼ်းၼၼ်ႉၵေႃႈ တေမၼ်းၼိုင်တီႈမိုဝ်းၼႆႉ။ ၼႆႉသမ်ႉတေပဵၼ်ပႃၸွၼ်ႈ ပႃၸွၼ်ႈ။ ပႃၸွၼ်ႈၼႆႉ သူမ်ႈလႅမ်လႅမ်ၶႃႈၼႃႇ။ ဢူဝ်ႈ ဢွၵ်ႇယၢပ်ႇတဵင်ႈဢဝ်။ ၼႆႉၵေႃႈ တေပဵၼ်ပႃၸွၼ်ႈၶႃႈ။ ၼႆႉတေပဵၼ်ပႃမုင်း ၼႆႉၵေႃႈပဵၼ်ပႃမုင်းဢွၼ်ႇ ပႃမုင်းၶၢဝ်ဢွၼ်ႇ။ ၼႆႉသမ်ႉပဵၼ်ပႃၸွၼ်ႈၼႃႇ တူဝ်ယၢဝ်းယၢဝ်း။ တီႈၼိုင်ႈမီးၼႆၶႃႈၼေႃႈ မႃးၸၢမ်းတူၺ်းထႅင်ႈတီႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးၸၢမ်းတူၺ်းထႅင်ႈတီႈၶႃႈၼႃႇ။ တီႈမိူဝ်ႈၵႆႈၼၼ်ႉ ႁဝ်းပႂ်ႉတၢင်းႁိုင်ၼႆ ပႃဢမ်ႇထုၵ်ႇၶႃႈၼႃႇ။ ၵေႃႈၶႂ်ႈၸၢမ်းတူၺ်း။ ၼႆႉၶႃႈ ၵၼ်းဢၼ်ပိူၼ်ႈမႃးသႂ်ႇ ဢၼ်ၼႆႉပိူၼ်ႈမႃးဝဵတ်းပႃၼႆႉၼႃႇ ၵၼ်းမၼ်း ပိူၼ်ႈၵေႃႈတေသႂ်ႇဝႆႉမိူဝ်ႈၶိုၼ်းၼႃႇ။ ႁၢင်ႈလႆႈ တေဢမ်ႇလႅပ်ႈ တေဢမ်ႇလႆႈၶႃႈ ၽၼ်းပႅတ်ႈၵၼ်းဢဝ်ၶႃႈ။ ဢူၺ်း ၼႆႉ ၼိုင်ႈတူဝ်ၼႃႇ။ ဢူဝ်း ထုၵ်ႇယဝ်ႉၶႃႈ ၼိုင်ႈတူဝ် ၼိုင်ႈတူဝ် ၼိုင်ႈတူဝ်။ လႆႈထႅင်ႈတူဝ်ယဝ်ႉၶႃႈ ပႃမုင်းဢွၼ်ႇ။ ပႃမုင်းဢွၼ်ႇထႅင်ႈယဝ်ႉၶႃႈ ၼႆႉၶႃႈ။ မၼ်းယူႇၵႆႉၵႆႉ ပဵၼ်ပႃမုင်းဢွၼ်ႇၼႆၵူၺ်းၶႃႈၼႃႇ။ ၼႆႉ။ တူဝ်ယႂ်ႇၶႃႈ။ မႃးၸၢမ်းတူၺ်းထႅင်ႈၼေႃႈ။ မိူဝ်ႈၼႆႉၼႃႇ မႃးတူၵ်းၼႅင်ႈတၢင်းႁၢင်ႈၶႃႈၼႃႇ လႆႈပႃ ၼႆႉၶႃႈ ပႃမုင်းၼႃႇ တူဝ် သွင်တူဝ် သၢမ်တူဝ် လႆႈၵဝ်ႈတူဝ်။ ပႃၼႆႉတႄႉ ၶႂ်ႈႁႃၵိၼ်ယၢပ်ႇပေႃးၶႃႈၼေႃႈ။ မိူဝ်ႈၼႆႉ ႁႃပႃတင်းဝၼ်းၶႃႈ လႆႈၵဝ်ႈတူဝ်။ တင်းဝၼ်းတႄႉ ဢမ်ႇၸႂ်ႈၶႃႈ ၶိုင်ႈဝၼ်းၼေႃႈ။ သင်ဝႃႈပႃလိူင်ၼႆတႄႉ ထၢင်ႇတႄႉ ဢမ်ႇယွမ်းၸွႆႈဢဝ်ၼႃႇ ပေႃးဝႃႈၶိုင်ႈဝၼ်းႁဵတ်းၼႆတႄႉ။